မႂ်ႇသုင် ပီႈၼွင်ႉ သိုဝ်ႇပၼ်ႁႅင်း ၶွင်ၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 9 4 လိူၼ် ပီ 2025 မီးတၢင်းသိုဝ်ႇႁူဝ်ၶေႃႈၶၢဝ်ႇ ၽွမ်ႉၸႂ်ၵူၼ်းႁဵတ်း CDM ၵဵဝ်ႇၵပ်းပၢႆးပိင်ႇၺႃႇ တီႈဝဵင်းၼမ်ႉၶမ်းၼၼ်ႉ တဵမ်ပၼ်ႁဵတ်းယဝ်ႉ။ လုမ်းပၢႆးပိင်ႇၺႃႇ ဝဵင်းၼမ်ႉၶမ်း ပိုၼ်ၽၢဝ်ႇဝႃႈ ၵၢၼ်ၵဵဝ်ႇၵပ်းပၢႆးပိင်ႇၺႃႇ ဢၼ်ဢမ်ႇၸႂ်ႈၵူၼ်း CDM ၼႂ်းဝဵင်းၼမ်ႉၶမ်း ဢၼ်တပ်ႉသိုၵ်းတဢၢင်းၶဝ် ၵုမ်းၵမ်ၼၼ်ႉ လႆႈၵိုတ်းယိုတ်းဝႆႉ ဢမ်ႇမီးၶၢဝ်းယၢမ်းမၵ်းမၼ်ႈၼႆယဝ်ႉ။ တီႈဝဵင်းၼမ်ႉၶမ်းၼႆႉ ပၢႆးပိင်ႇၺႃႇ TLEC ၶဝ်ႁဵတ်းသၢင်ႈ ၵၢၼ်ပၢႆးပိင်ႇၺႃႇ ၼႂ်းပိုၼ်ႉတီႈလႄႈ ၵူၼ်းႁဵတ်းၵၢၼ် ဢမ်ႇၸႂ်ႈ CDM ဢမ်ႇပၼ်ၶဝ်ႈပႃးသေဢိတ်းၼႆယဝ်ႉ။ ဝူင်ႈၵၢၼ်ႁဵၼ်းၵႃႈ ၵၢၼ်ႁဵၼ်းႁူင်းသဝ်း ၵၢၼ်ပိုတ်ႇႁူင်းႁဵၼ်းသုၼ်ႇတူဝ်လႄႈ ႁူင်းႁဵၼ်းသႃႇသၼႃႇ လႆႈၵိုတ်းယင်ႉဝႆႉ ဢမ်ႇမီးတီႈသုတ်း။ ၽူႈမီးပုၼ်ႈၽွၼ်း လုမ်းပၢႆးပိင်ႇၺႃႇ ၸႄႈဝဵင်းၼမ်ႉၶမ်း ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ သူၺ်ႇပီႇမေႇဝႃႈ ယွၼ်ႉပိူဝ်ႈ ၸုမ်းၸိူဝ်းဢမ်ႇၸႂ်ႈ CDM ၶဝ် ဢဝ်တိုဝ်းတၢင်းသေ ႁူမ်ႈမိုဝ်းၵၼ် တင်းၶွင်ႇသီႇသိုၵ်းမၢၼ်ႈသေ ႁဵတ်းသၢင်ႈၼႂ်းၵၢၼ် ၽွင်းလုၵ်ႉၽိုၼ်ႉ ၸဝ်ႈဢႃႇၼႃႇသိုၵ်းမၢၼ်ႈၼႆယဝ်ႉ။ ႁဝ်းၶႃႈ တေဢမ်ႇပၼ်ၵူၼ်းၸိူဝ်းဢမ်ႇၸႂ်ႈ CDM ၶဝ် ႁဵတ်းၵၢၼ်ပၢႆးပိင်ႇၺႃႇ ဢၼ်ၶဝ်ပၼ်ယူႇၼၼ်ႉ ယွၼ်ႉဝႃႈ ၶဝ်ႁဵတ်းႁင်းၵူၺ်းၶဝ် ဢမ်ႇမီးလွင်ႈၵွင်ႉသၢၼ်သင်။ ယဝ်ႉၵေႃႈ ဢၼ်ၶဝ်ႁဵတ်းယူႇၼႆႉ ပဵၼ်လွင်ႈၵဵပ်းလုၵ်ႈဢွၼ်ႇ ဢမ်ႇၵွင်ႉသၢၼ်ၵၼ်တင်းႁဝ်းၶႃႈ။ လွင်ႈလုၵ်ႉၽိုၼ်ႉ သၢၼ်ၵတ်ႉၶွင်ႇသီႇသိုၵ်းၼၼ်ႉ ၶဝ်ၸုၵ်းမၼ်ႈပဵၼ်ထမ်းၶွင်ႇသီႇသိုၵ်းမၢၼ်ႈသေ ႁဵတ်းၸွမ်းၼင်ႇၶဝ်ၶဝ်လႆႈလႄႈ ႁဝ်းၶႃႈဢမ်ႇႁပ်ႉၶၢမ်ႇလႆႈသေဢိတ်း။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ တႅမ်ႈဝႆႉဝႃႈ ၵူၼ်းၸိူဝ်းဢမ်ႇၸႂ်ႈ CDM ၶဝ် သင်ဝႃႈဢမ်ႇႁဵတ်းၸွမ်းၵွပ်ႈပိုၼ်ၽၢဝ်ႇၼၼ်ႉ ၼႂ်းၵၢၼ်ပၢႆးပိင်ႇၺႃႇၸိုင် တေလႆႈဢဝ်တၢင်းၽိတ်းမၼ်းၼႆယဝ်ႉ။ ဝဵင်းၼမ်ႉၶမ်းၼႆႉ လႆႈထုၵ်ႇသိုၵ်း TNLA သိမ်းဢဝ်ၵႂႃႇ မိူဝ်ႈဝၼ်းထီႉ 19 12 လိူၼ် ပီ 2023 သေ လႆႈယူႇတႂ်ႈၵုမ်းၵမ်ၶဝ် ၶဝ်ႈတင်းပီပၢႆၼႆယဝ်ႉ။ ၶၢဝ်ႇၼႆႉ ပဵၼ်ဢဝ်မႃးတီႈသိုဝ်ႇၶၢဝ်ႇ သူၺ်ႇပီႇမေႇ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ လွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်း ၶွင်ၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။